ၵ ဢႄတၢင်ႇ င ၽႅတ်ႈ ၵႅင်၊ ၵ ဢႄတၢင်ႇ င ၽႅတ်ႈ ယၵ်း ၵႅင်ႇ၊ ၵ ဢႄတၢင်ႇ င ၽႅတ်ႈ ယၵ်းၸမ်ႈ ၵႅင်ႈ၊ ၵ ဢႄတၢင်ႇ င ၽႅတ်ႈ ၸမ်ႈၼႃႈ ၵႅင်း၊ ၵ ဢႄတၢင်ႇ င ၽႅတ်ႈ ၸမ်ႈတႂ်ႈ ၵႅင်ႉ၊ ၵ ဢႄတၢင်ႇ င ၽႅတ်ႈ ယၵ်းၶိုၼ်ႈ ၵႅင်ႊ။ မႂ်ႇသုင်ပီႈၼွင်ႉၶဝ်ၵူႈၵေႃႉၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ထူပ်းၺႃးၶႃႈႁဝ်း ၸၢႆးမွင်ႇ ထႅင်ႈၵမ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈၵေႃႈတေမႃးသိုပ်ႇသွၼ်လိၵ်ႈတႆး တီႈဢၼ်ၶႃႈႁဝ်းလႆႈသွၼ်ဝႆႉၼၼ်ႉၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ တေပဵၼ်ၵၼ်ႇထီႉ 32 ၼႆၶႃႈၼေႃႈ၊ တေပဵၼ် ဢႄတၢင်ႇ င ၽႅတ်ႈ ၼႆၶႃႈၼေႃႈ။ ဢေႃႈၶႃႈ ပဵၼ်ၸိူင်ႉႁိုဝ်ၼၼ်ႉၵေႃႈ ႁဝ်းၶႃႈမႃးလဵပ်ႈႁဵၼ်းၸွမ်းၵၼ်ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် ဢႄတၢင်ႇ င ၽႅတ်ႈ ၼႆၶႃႈၼေႃႈ။ ၵ ဢႄတၢင်ႇ င ၽႅတ်ႈ ၵႅင်၊ ၵ ဢႄတၢင်ႇ င ၽႅတ်ႈ ယၵ်း ၵႅင်ႇ၊ ၵ ဢႄတၢင်ႇ င ၽႅတ်ႈ ယၵ်းၸမ်ႈ ၵႅင်ႈ၊ ၵ ဢႄတၢင်ႇ င ၽႅတ်ႈ ၸမ်ႈၼႃႈ ၵႅင်း၊ ၵ ဢႄတၢင်ႇ င ၽႅတ်ႈ ၸမ်ႈတႂ်ႈ ၵႅင်ႉ၊ ၵ ဢႄတၢင်ႇ င ၽႅတ်ႈ ယၵ်းၶိုၼ်ႈ ၵႅင်ႊ။ ၵႅင် ၵႅင်ႇ ၵႅင်ႈ ၵႅင်း ၵႅင်ႉ ၵႅင်ႊ။ ၶ ဢႄတၢင်ႇ င ၽႅတ်ႈ ၶႅင်၊ ၶ ဢႄတၢင်ႇ င ၽႅတ်ႈ ယၵ်း ၶႅင်ႇ၊ ၶ ဢႄတၢင်ႇ င ၽႅတ်ႈ ယၵ်းၸမ်ႈ ၶႅင်ႈ၊ ၶ ဢႄတၢင်ႇ င ၽႅတ်ႈ ၸမ်ႈၼႃႈ ၶႅင်း၊ ၶ ဢႄတၢင်ႇ င ၽႅတ်ႈ ၸမ်ႈတႂ်ႈ ၶႅင်ႉ၊ ၶ ဢႄတၢင်ႇ င ၽႅတ်ႈ ယၵ်းၶိုၼ်ႈ ၶႅင်ႊ။ ၶႅင် ၶႅင်ႇ ၶႅင်ႈ ၶႅင်း ၶႅင်ႉ ၶႅင်ႊ။ င ဢႄတၢင်ႇ င ၽႅတ်ႈ ငႅင်၊ င ဢႄတၢင်ႇ င ၽႅတ်ႈ ယၵ်း ငႅင်ႇ၊ င ဢႄတၢင်ႇ င ၽႅတ်ႈ ယၵ်းၸမ်ႈ ငႅင်ႈ၊ င ဢႄတၢင်ႇ င ၽႅတ်ႈ ၸမ်ႈၼႃႈ ငႅင်း၊ င ဢႄတၢင်ႇ င ၽႅတ်ႈ ၸမ်ႈတႂ်ႈ ငႅင်ႉ၊ င ဢႄတၢင်ႇ င ၽႅတ်ႈ ယၵ်းၶိုၼ်ႈ ငႅင်ႊ။ ငႅင် ငႅင်ႇ ငႅင်ႈ ငႅင်း ငႅင်ႉ ငႅင်ႊ။ ၸ ဢႄတၢင်ႇ င ၽႅတ်ႈ ၸႅင်၊ ၸ ဢႄတၢင်ႇ င ၽႅတ်ႈ ယၵ်း ၸႅင်ႇ၊ ၸ ဢႄတၢင်ႇ င ၽႅတ်ႈ ယၵ်းၸမ်ႈ ၸႅင်ႈ၊ ၸ ဢႄတၢင်ႇ င ၽႅတ်ႈ ၸမ်ႈၼႃႈ ၸႅင်း၊ ၸ ဢႄတၢင်ႇ င ၽႅတ်ႈ ၸမ်ႈတႂ်ႈ ၸႅင်ႉ၊ ၸ ဢႄတၢင်ႇ င ၽႅတ်ႈ ယၵ်းၶိုၼ်ႈ ၸႅင်ႊ။ ၸႅင် ၸႅင်ႇ ၸႅင်ႈ ၸႅင်း ၸႅင်ႉ ၸႅင်ႊ။ သ ဢႄတၢင်ႇ င ၽႅတ်ႈ သႅင်၊ သ ဢႄတၢင်ႇ င ၽႅတ်ႈ ယၵ်း သႅင်ႇ၊ သ ဢႄတၢင်ႇ င ၽႅတ်ႈ ယၵ်းၸမ်ႈ သႅင်ႈ၊ သ ဢႄတၢင်ႇ င ၽႅတ်ႈ ၸမ်ႈၼႃႈ သႅင်း၊ သ ဢႄတၢင်ႇ င ၽႅတ်ႈ ၸမ်ႈတႂ်ႈ သႅင်ႉ၊ သ ဢႄတၢင်ႇ င ၽႅတ်ႈ ယၵ်းၶိုၼ်ႈ သႅင်ႊ။ သႅင် သႅင်ႇ သႅင်ႈ သႅင်း သႅင်ႉ သႅင်ႊ။ တ ဢႄတၢင်ႇ င ၽႅတ်ႈ တႅင်၊ တ ဢႄတၢင်ႇ င ၽႅတ်ႈ ယၵ်း တႅင်ႇ၊ တ ဢႄတၢင်ႇ င ၽႅတ်ႈ ယၵ်းၸမ်ႈ တႅင်ႈ၊ တ ဢႄတၢင်ႇ င ၽႅတ်ႈ ၸမ်ႈၼႃႈ တႅင်း၊ တ ဢႄတၢင်ႇ င ၽႅတ်ႈ ၸမ်ႈတႂ်ႈ တႅင်ႉ၊ တ ဢႄတၢင်ႇ င ၽႅတ်ႈ ယၵ်းၶိုၼ်ႈ တႅင်ႊ။ တႅင် တႅင်ႇ တႅင်ႈ တႅင်း တႅင်ႉ တႅင်ႊ။ ထ ဢႄတၢင်ႇ င ၽႅတ်ႈ ထႅင်၊ ထ ဢႄတၢင်ႇ င ၽႅတ်ႈ ယၵ်း ထႅင်ႇ၊ ထ ဢႄတၢင်ႇ င ၽႅတ်ႈ ယၵ်းၸမ်ႈ ထႅင်ႈ၊ ထ ဢႄတၢင်ႇ င ၽႅတ်ႈ ၸမ်ႈၼႃႈ ထႅင်း၊ ထ ဢႄတၢင်ႇ င ၽႅတ်ႈ ၸမ်ႈတႂ်ႈ ထႅင်ႉ၊ ထ ဢႄတၢင်ႇ င ၽႅတ်ႈ ယၵ်းၶိုၼ်ႈ ထႅင်ႊ။ ထႅင် ထႅင်ႇ ထႅင်ႈ ထႅင်း ထႅင်ႉ ထႅင်ႊ။ ၼ ဢႄတၢင်ႇ င ၽႅတ်ႈ ၼႅင်၊ ၼ ဢႄတၢင်ႇ င ၽႅတ်ႈ ယၵ်း ၼႅင်ႇ၊ ၼ ဢႄတၢင်ႇ င ၽႅတ်ႈ ယၵ်းၸမ်ႈ ၼႅင်ႈ၊ ၼ ဢႄတၢင်ႇ င ၽႅတ်ႈ ၸမ်ႈၼႃႈ ၼႅင်း၊ ၼ ဢႄတၢင်ႇ င ၽႅတ်ႈ ၸမ်ႈတႂ်ႈ ၼႅင်ႉ၊ ၼ ဢႄတၢင်ႇ င ၽႅတ်ႈ ယၵ်းၶိုၼ်ႈ ၼႅင်ႊ။ ၼႅင် ၼႅင်ႇ ၼႅင်ႈ ၼႅင်း ၼႅင်ႉ ၼႅင်ႊ။ ပ ဢႄတၢင်ႇ င ၽႅတ်ႈ ပႅင်၊ ပ ဢႄတၢင်ႇ င ၽႅတ်ႈ ယၵ်း ပႅင်ႇ၊ ပ ဢႄတၢင်ႇ င ၽႅတ်ႈ ယၵ်းၸမ်ႈ ပႅင်ႈ၊ ပ ဢႄတၢင်ႇ င ၽႅတ်ႈ ၸမ်ႈၼႃႈ ပႅင်း၊ ပ ဢႄတၢင်ႇ င ၽႅတ်ႈ ၸမ်ႈတႂ်ႈ ပႅင်ႉ၊ ပ ဢႄတၢင်ႇ င ၽႅတ်ႈ ယၵ်းၶိုၼ်ႈ ပႅင်ႊ။ ပႅင် ပႅင်ႇ ပႅင်ႈ ပႅင်း ပႅင်ႉ ပႅင်ႊ။ ၽ ဢႄတၢင်ႇ င ၽႅတ်ႈ ၽႅင်၊ ၽ ဢႄတၢင်ႇ င ၽႅတ်ႈ ယၵ်း ၽႅင်ႇ၊ ၽ ဢႄတၢင်ႇ င ၽႅတ်ႈ ယၵ်းၸမ်ႈ ၽႅင်ႈ၊ ၽ ဢႄတၢင်ႇ င ၽႅတ်ႈ ၸမ်ႈၼႃႈ ၽႅင်း၊ ၽ ဢႄတၢင်ႇ င ၽႅတ်ႈ ၸမ်ႈတႂ်ႈ ၽႅင်ႉ၊ ၽ ဢႄတၢင်ႇ င ၽႅတ်ႈ ယၵ်းၶိုၼ်ႈ ၽႅင်ႊ။ ၽႅင် ၽႅင်ႇ ၽႅင်ႈ ၽႅင်း ၽႅင်ႉ ၽႅင်ႊ။ မ ဢႄတၢင်ႇ င ၽႅတ်ႈ မႅင်၊ မ ဢႄတၢင်ႇ င ၽႅတ်ႈ ယၵ်း မႅင်ႇ၊ မ ဢႄတၢင်ႇ င ၽႅတ်ႈ ယၵ်းၸမ်ႈ မႅင်ႈ၊ မ ဢႄတၢင်ႇ င ၽႅတ်ႈ ၸမ်ႈၼႃႈ မႅင်း၊ မ ဢႄတၢင်ႇ င ၽႅတ်ႈ ၸမ်ႈတႂ်ႈ မႅင်ႉ၊ မ ဢႄတၢင်ႇ င ၽႅတ်ႈ ယၵ်းၶိုၼ်ႈ မႅင်ႊ။ မႅင် မႅင်ႇ မႅင်ႈ မႅင်း မႅင်ႉ မႅင်ႊ။ ယ ဢႄတၢင်ႇ င ၽႅတ်ႈ ယႅင်၊ ယ ဢႄတၢင်ႇ င ၽႅတ်ႈ ယၵ်း ယႅင်ႇ၊ ယ ဢႄတၢင်ႇ င ၽႅတ်ႈ ယၵ်းၸမ်ႈ ယႅင်ႈ၊ ယ ဢႄတၢင်ႇ င ၽႅတ်ႈ ၸမ်ႈၼႃႈ ယႅင်း၊ ယ ဢႄတၢင်ႇ င ၽႅတ်ႈ ၸမ်ႈတႂ်ႈ ယႅင်ႉ၊ ယ ဢႄတၢင်ႇ င ၽႅတ်ႈ ယၵ်းၶိုၼ်ႈ ယႅင်ႊ။ ယႅင် ယႅင်ႇ ယႅင်ႈ ယႅင်း ယႅင်ႉ ယႅင်ႊ။ လ ဢႄတၢင်ႇ င ၽႅတ်ႈ လႅင်၊ လ ဢႄတၢင်ႇ င ၽႅတ်ႈ ယၵ်း လႅင်ႇ၊ လ ဢႄတၢင်ႇ င ၽႅတ်ႈ ယၵ်းၸမ်ႈ လႅင်ႈ၊ လ ဢႄတၢင်ႇ င ၽႅတ်ႈ ၸမ်ႈၼႃႈ လႅင်း၊ လ ဢႄတၢင်ႇ င ၽႅတ်ႈ ၸမ်ႈတႂ်ႈ လႅင်ႉ၊ လ ဢႄတၢင်ႇ င ၽႅတ်ႈ ယၵ်းၶိုၼ်ႈ လႅင်ႊ။ လႅင် လႅင်ႇ လႅင်ႈ လႅင်း လႅင်ႉ လႅင်ႊ။ ဝ ဢႄတၢင်ႇ င ၽႅတ်ႈ ဝႅင်၊ ဝ ဢႄတၢင်ႇ င ၽႅတ်ႈ ယၵ်း ဝႅင်ႇ၊ ဝ ဢႄတၢင်ႇ င ၽႅတ်ႈ ယၵ်းၸမ်ႈ ဝႅင်ႈ၊ ဝ ဢႄတၢင်ႇ င ၽႅတ်ႈ ၸမ်ႈၼႃႈ ဝႅင်း၊ ဝ ဢႄတၢင်ႇ င ၽႅတ်ႈ ၸမ်ႈတႂ်ႈ ဝႅင်ႉ၊ ဝ ဢႄ တၢင်ႇ င ၽႅတ်ႈ ယၵ်းၶိုၼ်ႈ ဝႅင်ႈ။ ဝႅင် ဝႅင်ႇ ဝႅင်ႈ ဝႅင်း ဝႅင်ႉ ဝႅင်ႊ။ ႁ ဢႄ တၢင်ႇ င ၽႅတ်ႈ ႁႅင်။ ႁ ဢႄ တၢင်ႇ င ၽႅတ်ႈ ယၵ်း ႁႅင်ႇ။ ႁ ဢႄ တၢင်ႇ င ၽႅတ်ႈ ယၵ်းၸမ်ႈ ႁႅင်ႈ။ ႁ ဢႄ တၢင်ႇ င ၽႅတ်ႈ ၸမ်ႈၼႃႈ ႁႅင်း။ ႁ ဢႄ တၢင်ႇ င ၽႅတ်ႈ ၸမ်ႈတႂ်ႈ ႁႅင်ႉ။ ႁ ဢႄ တၢင်ႇ င ၽႅတ်ႈ ယၵ်းၶိုၼ်ႈ ႁႅင်ႊ။ ႁႅင် ႁႅင်ႇ ႁႅင်ႈ ႁႅင်း ႁႅင်ႉ ႁႅင်ႊ။ ဢ ဢႄ တၢင်ႇ င ၽႅတ်ႈ ဢႅင်။ ဢ ဢႄ တၢင်ႇ င ၽႅတ်ႈ ယၵ်း ဢႅင်ႇ။ ဢ ဢႄ တၢင်ႇ င ၽႅတ်ႈ ယၵ်းၸမ်ႈ ဢႅင်ႈ။ ဢ ဢႄ တၢင်ႇ င ၽႅတ်ႈ ၸမ်ႈၼႃႈ ဢႅင်း။ ဢ ဢႄ တၢင်ႇ င ၽႅတ်ႈ ၸမ်ႈတႂ်ႈ ဢႅင်ႉ။ ဢ ဢႄ တၢင်ႇ င ၽႅတ်ႈ ယၵ်းၶိုၼ်ႈ ဢႅင်ႊ။ ဢႅင် ဢႅင်ႇ ဢႅင်ႈ ဢႅင်း ဢႅင်ႉ ဢႅင်ႊ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် ဢႄ တၢင်ႇ င ၽႅတ်ႈ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၼႆႉၶဵၼ်ၽိတ်းၶႃႈၼေႃႈ။ ဢၼ်ၼႆႉ ၶႃႈႁဝ်းဢမ်ႇလႆႈလၢႆႈၼႆၶႃႈၼေႃႈ။ တႄႉတႄႉမၼ်း တေပဵၼ် ဢႄ တၢင်ႇ င ၽႅတ်ႈ ၼႆၶႃႈၼေႃႈ။ တေပဵၼ်ၵၼ်ထီႉ 32 ၶႃႈၼေႃႈ။ ဢၼ်ၼႆႉ ၶႃႈႁဝ်းဢမ်ႇလႆႈၽႅတ်ႈ ဢမ်ႇလႆႈမွတ်ႇပႅတ်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယွၼ်းၵၼ်တေႃႇယႂ်ႇၼမ်ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်း တွၼ်ႈၽိုၵ်းလူမၼ်းၼႆၶႃႈၼေႃႈ။ တွၼ်ႈၽိုၵ်းလူ ဢၼ်ၼႆႉပဵၼ် ဢႄ တၢင်ႇ င ၽႅတ်ႈ ၼႆၶႃႈၼေႃႈ။ ဢေႃႈၶႃႈ ႁဝ်းမႃးလဵပ်ႈႁဵၼ်းၸွမ်းၵၼ်ၶႃႈ။ ၸ ဢ ပွတ်းၵၢႆႇ ၶိုၼ်ႈၸမ်ႈၼႃႈ ၸၢႆး။ သ ဢႄ တၢင်ႇ င ၽႅတ်ႈ သႅင်။ ဢႄ သႂ်ႇ လ ယၵ်းၸမ်ႈ လႄႈ။ ၸ ဢ ပွတ်းၵၢႆႇ ၶိုၼ်ႈၸမ်ႈၼႃႈ ၸၢႆး။ ပ ဢ ပွတ်း ၼ ၽႅတ်ႈ ၸမ်ႈၼႃႈ ပၢၼ်း။ လ ဢေ တၢင်ႇ ၼ ၽႅတ်ႈ ယၵ်းၸမ်ႈ လဵၼ်ႈ။ ၼ မ ၽႅတ်ႈ ၸမ်ႈတႂ်ႈ ၼမ်ႉ။ ယ တိုတ်းသွင် ယၵ်း ယူႇ။ ၸၢႆးသႅင် လႄႈ ၸၢႆးပၢၼ်း လဵၼ်ႈၼမ်ႉယူႇ။ ဢ ဢ ပွတ်းၵၢႆႇ ၶိုၼ်ႈ ယၵ်းၸမ်ႈ ဢၢႆႈ။ ၵ ဢႄ တၢင်ႇ င ၽႅတ်ႈ ၸမ်ႈၼႃႈ ၵႅင်း။ လ ဢႄ တၢင်ႇ ၼ ၽႅတ်ႈ ယၵ်းၸမ်ႈ လႅၼ်ႈ။ ၶ ၵွႆး တႂ်ႈ ၶႄႈ ယၵ်း ၵႂႃႇ။ မ ႁွႆႈ ၵ ၽႅတ်ႈ ယၵ်း မွၵ်ႇ။ ၶ တိုတ်းသွင် ၸမ်ႈၼႃႈ ၶူး။ သ ႁွႆႈ ၼ ၽႅတ်ႈ သွၼ်။ ဢၢႆႈၵႅင်း လႅၼ်ႈၵႂႃႇမွၵ်ႇၶူးသွၼ်။ ၶ တိုတ်းသွင် ၸမ်ႈၼႃႈ ၶူး။ သ ႁွႆႈ ၼ ၽႅတ်ႈ သွၼ်။ ဢ ဝ ၽႅတ်ႈ ဢဝ်။ ၶ ႁွႆႈ ၼ ၽႅတ်ႈ ၸမ်ႈတႂ်ႈ ၶွၼ်ႉ။ ဢႄ သႂ်ႇ ပ ယၵ်းၸမ်ႈ ပႄႈ။ လ င ၽႅတ်ႈ လင်။ မ ၶႄႈ ၸမ်ႈၼႃႈ မႃး။ ၶူးသွၼ်ဢဝ်ၶွၼ်ႉပႄႈလင်မႃး။ ဢ ဢ ပွတ်း င ၽႅတ်ႈ ယၵ်းၸမ်ႈ ဢၢင်ႈ။ ဢေ သႂ်ႇ တ တေ။ မ ၶႄႈ ၸမ်ႈၼႃႈ မႃး။ ဢေ သႂ်ႇ ပ ၶႄႈ ၸမ်ႈတႂ်ႈ ပေႃႉ။ ၶ ဝ ၽႅတ်ႈ ၶဝ်။ ဢၢင်ႈတေမႃးပေႃႉၶဝ်။ ၸ ၵၢင်ႇၵိင်ႇ ၸမ်ႈတႂ်ႈ ၸႂ်ႉ။ ဢ ဢ ပွတ်းၵၢႆႇ ၶိုၼ်ႈ ယၵ်းၸမ်ႈ ဢၢႆႈ။ ပ ဢ ပွတ်း ၼ ၽႅတ်ႈ ၸမ်ႈၼႃႈ ပၢၼ်း။ လ ဢႄ တၢင်ႇ င ၽႅတ်ႈ ယၵ်းၸမ်ႈ လႅင်ႈ။ ၽ ၶႄႈ ယၵ်း ၽႃႇ။ မ တိုတ်းတၢင်ႇ ဝ ၽႅတ်ႈ ၸမ်ႈၼႃႈ မိုဝ်း။ ပ ၼ ၽႅတ်ႈ ပၼ်။ ၸႂ်ႉဢၢႆႈပၢၼ်းလႅင်ႈၽႃႇမိုဝ်းပၼ်။ ဢ ဢ ပွတ်းၵၢႆႇ ၶိုၼ်ႈ ယၵ်းၸမ်ႈ ဢၢႆႈ။ သ ဢႄ တၢင်ႇ င ၽႅတ်ႈ သႅင်။ သ မ ၽႅတ်ႈ ၸမ်ႈတႂ်ႈ သမ်ႉ။ လ ဢႄ တၢင်ႇ ၼ ၽႅတ်ႈ ယၵ်းၸမ်ႈ လႅၼ်ႈ။ ပ ဢ ပွတ်းၵၢႆႇ ၶိုၼ်ႈ ယၵ်းၸမ်ႈ ပၢႆႈ။ ဢၢႆႈသႅင်သမ်ႉလႅၼ်ႈပၢႆႈ။ လ ဢႄ တၢင်ႇ ၼ ၽႅတ်ႈ ယၵ်းၸမ်ႈ လႅၼ်ႈ။ မ တိုတ်းသွင် တၢင်ႇ ဝ ၽႅတ်ႈ ၸမ်ႈၼႃႈ မိူဝ်း။ မ ႁွႆႈ ၵ ၽႅတ်ႈ ယၵ်း မွၵ်ႇ။ တ တၢင်ႇ ၶၢတ်ႇၶႅၼ် ယၵ်းၸမ်ႈ တီႈ။ ဢေ သႂ်ႇ ပ ၶႄႈ ယၵ်းၸမ်ႈ ပေႃႈ။ ဢႄ သႂ်ႇ မ ယၵ်းၸမ်ႈ မႄႈ။ ၶ ဝ ၽႅတ်ႈ ၶဝ်။ လႅၼ်ႈမိူဝ်းမွၵ်ႇတီႈပေႃႈမႄႈၶဝ်။ ဢႄ သႂ်ႇ ႁ ယၵ်းၸမ်ႈ ႁႄႈ။ ဝ ၶႄႈ ယၵ်းၸမ်ႈ ဝႃႈ။ ၶ တိုတ်းသွင် ၸမ်ႈၼႃႈ ၶူး။ ၶ ဝ ၽႅတ်ႈ ၶဝ်။ ဢေ သႂ်ႇ ပ ၶႄႈ ၸမ်ႈတႂ်ႈ ပေႃႉ။ လ င ၽႅတ်ႈ လင်။ မ ၼ ၽႅတ်ႈ ၸမ်ႈၼႃႈ မၼ်း။ ႁ ဢႄ တၢင်ႇ င ၽႅတ်ႈ ၸမ်ႈၼႃႈ ႁႅင်း။ ၼ ၶႄႈ ယၵ်း ၼႃႇ။ ႁႄႈဝႃႈၶူးၶဝ် ပေႃႉလင်မၼ်းႁႅင်းၼႃႇ။ ႁ ႁွႆႈ ၵၢႆႇ ၶိုၼ်ႈ ၸမ်ႈၼႃႈ ႁွႆး။ ၶ ႁွႆႈ ၼ ၽႅတ်ႈ ၸမ်ႈတႂ်ႈ ၶွၼ်ႉ။ တ တၢင်ႇ ၶၢတ်ႇၶႅၼ် ယၵ်းၸမ်ႈ တီႈ။ ဢႄ သႂ်ႇ ပ ယၵ်းၸမ်ႈ ပႄႈ။ လ င ၽႅတ်ႈ လင်။ ဢေ သႂ်ႇ ပ ၶႄႈ ၸမ်ႈၼႃႈ ပေႃး။ ပ ဢေ တၢင်ႇ ၼ ၽႅတ်ႈ ပဵၼ်။ ႁ ဢ ပွတ်း ဝ ၽႅတ်ႈ ၸမ်ႈၼႃႈ ႁၢဝ်း။ ဝ ၵၢႆႇ ၶိုၼ်ႈ ၸမ်ႈတႂ်ႈ ဝႆႉ။ ႁွႆးၶွၼ်ႉတီႈပႄႈလင် ပေႃးပဵၼ်ႁၢဝ်းဝႆႉ။ ပ တၢင်ႇ ၶၢတ်ႇၶႅၼ် ယၵ်းၸမ်ႈ ပီႈ။ ၼ ဢ ပွတ်း င ၽႅတ်ႈ ၸမ်ႈၼႃႈ ၼၢင်း။ လ ဢႄ တၢင်ႇ င ၽႅတ်ႈ လႅင်။ ၶ ဝ ၽႅတ်ႈ ၶဝ်။ ၸ င ၽႅတ်ႈ ယၵ်း ၸင်ႇ။ မ ၶႄႈ ၸမ်ႈၼႃႈ မႃး။ ၽ တိုတ်း ၺ ၽႅတ်ႈ ယၵ်း ၽုၺ်ႇ။ တ တိုတ်းသွင် ၺ ၽႅတ်ႈ ၸမ်ႈၼႃႈ တူၺ်း။ ပီႈၼၢင်းလႅင်ၶဝ် ၸင်ႇမႃးၽုၺ်ႇတူၺ်း။ တ တၢင်ႇ ၶၢတ်ႇၶႅၼ် ယၵ်းၸမ်ႈ တီႈ။ ဢ ဢႄ တၢင်ႇ င ၽႅတ်ႈ ယၵ်းၸမ်ႈ ဢႅင်ႈ။ တ တၢင်ႇ ၶၢတ်ႇၶႅၼ် ယၵ်းၸမ်ႈ တီႈ။ လ ၵၢင်ႇၵိင်ႇ လႂ်။ ဢေ သႂ်ႇ ၵ ၶႄႈ ယၵ်းၸမ်ႈ ၵေႃႈ။ ဢ မ ၽႅတ်ႈ ယၵ်း ဢမ်ႇ။ ႁ ၼ ၽႅတ်ႈ ႁၼ်။ ႁ ႁွႆႈ ၵၢႆႇ ၶိုၼ်ႈ ၸမ်ႈၼႃႈ ႁွႆး။ သ င ၽႅတ်ႈ သင်။ တီႈဢႅင်ႈတီႈလႂ်ၵေႃႈ ဢမ်ႇႁၼ်ႁွႆးသင်။ ၼ ဢ ပွတ်း င ၽႅတ်ႈ ၸမ်ႈၼႃႈ ၼၢင်း။ လ ဢႄ တၢင်ႇ င ၽႅတ်ႈ လႅင်။ ဝ ၶႄႈ ယၵ်းၸမ်ႈ ဝႃႈ။ မ ၵၢင်ႇၵိင်ႇ ၸမ်ႈၼႃႈ မႂ်း။ ၼ ၵၢႆႇ ၶိုၼ်ႈ ၸမ်ႈတႂ်ႈ ၼႆႉ။ ဢေ သႂ်ႇ ပ ၸမ်ႈတႂ်ႈ ပေႉ။ ဢေ သႂ်ႇ မ ၶႄႈ မေႃ။ လ ဢႄ တၢင်ႇ ၼ ၽႅတ်ႈ လႅၼ်။ ၼၢင်းလႅင်ဝႃႈ မႂ်းၼႆႉ ပေႉမေႃလႅၼ်။ ထ ထ ၶႄႈ ၸမ်ႈတႂ်ႈ ထႃႉ။ ႁ င ၽႅတ်ႈ ၸမ်ႈၼႃႈ ႁင်း။ ဢ ဢ ပွတ်းၵၢႆႇ ၶိုၼ်ႈ ယၵ်းၸမ်ႈ ဢၢႆႈ။ သ ဢႄ တၢင်ႇ င ၽႅတ်ႈ သႅင်။ ဢေ သႂ်ႇ သ သေ။ ဢေ သႂ်ႇ ပ ၶႄႈ ၸမ်ႈတႂ်ႈ ပေႃႉ။ ပ ၼ ၽႅတ်ႈ ပၼ်၊ လ င ၽႅတ်ႈ လင်၊ မ ၼ ၽႅတ်ႈ ၸမ်ႈၼႃႈ မၼ်း၊ ယ ဝ ၽႅတ်ႈ ၸမ်ႈတႂ်ႈ ယဝ်ႉ။ ထ ႁင်ႈ ဢၢႆ သႅင် သေ၊ ပေႃႉပၼ်လင်မၼ်းယဝ်ႉ။ ၸၢႆးသႅင်လႄႈၸၢႆးပၢၼ်း လဵၼ်ႈၼမ်ႉယူႇ၊ ဢၢႆႈၵႅင်းလႅၼ်ႈၵႂႃႇမွၵ်ႇၶူးသွၼ်၊ ၶူးသွၼ်ဢဝ်ၶွၼ်ႉပႄႈလင်မႃး ဢၢင်ႈတေမႃးပေႃႉၶဝ်၊ ၸႂ်ႉဢၢႆႈပၢၼ်းလႅင်ႈၽႃႇမိုဝ်းပၼ်။ ဢၢႆႈသႅင်သမ်ႉလႅၼ်ႈပၢႆႈ လႅၼ်ႈမိူဝ်းမွၵ်ႇတီႈပေႃႈမႄႈၶဝ် ႁႄဝႃႈၶူးၶဝ်ပေႃႉလင်မၼ်းႁႅင်းၼႃႇ၊ ႁွႆးၶွၼ်ႉတီႈပႄႈလင်ပေႃးပဵၼ်ႁၢဝ်းဝႆႉ။ ပီႈၼၢင်းလႅင်ၶဝ် ၸင်ႇမႃးၽုၺ်ႇတူၺ်း တီႈဢႅင်တီႈလႂ်ၵေႃႈ ဢမ်ႇႁၼ်ႁွႆးသင်။ ၼၢင်းလႅင်ဝႃႈ မႂ်းၼႆႉပေႉမေႃလႅၼ်၊ ထ ႁင်ႈ ဢၢႆ သႅင် သေ၊ ပေႃႉပၼ်လင်မၼ်းယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်တွၼ်ႈၽိုၵ်းလူ ဢႄတၢင်ႇ င ၽႅတ်ႈ ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးဢၢၼ်ႇၸွမ်းၵၼ်ထႅင်ႈၵမ်းၼိုင်ႈၼႆၶႃႈၼေႃႈ။ ၸၢႆးသႅင်လႄႈၸၢႆးပၢၼ်း လဵၼ်ႈၼမ်ႉယူႇ၊ ဢၢႆႈၵႅင်းလႅၼ်ႈၵႂႃႇမွၵ်ႇၶူးသွၼ်၊ ၶူးသွၼ်ဢဝ်ၶွၼ်ႉပႄႈလင်မႃး ဢၢင်ႈတေမႃးပေႃႉၶဝ်၊ ၸႂ်ႉဢၢႆႈပၢၼ်းလႅင်ႈၽႃႇမိုဝ်းပၼ်။ ဢၢႆႈသႅင်သမ်ႉလႅၼ်ႈပၢႆႈ လႅၼ်ႈမိူဝ်းမွၵ်ႇတီႈပေႃႈမႄႈၶဝ် ႁႄဝႃႈၶူးၶဝ်ပေႃႉလင်မၼ်းႁႅင်းၼႃႇ၊ ႁွႆးၶွၼ်ႉတီႈပႄႈလင်ပေႃးပဵၼ်ႁၢဝ်းဝႆႉ။ ပီႈၼၢင်းလႅင်ၶဝ် ၸင်ႇမႃးၽုၺ်ႇတူၺ်း တီႈဢႅင်တီႈလႂ်ၵေႃႈ ဢမ်ႇႁၼ်ႁွႆးသင်။ ၼၢင်းလႅင်ဝႃႈ မႂ်းၼႆႉပေႉမေႃလႅၼ်၊ ထ ႁင်ႈ ဢၢႆ သႅင် သေ၊ ပေႃႉပၼ်လင်မၼ်းယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ်တွၼ်ႈၽိုၵ်းလူၶွင် ဢႄတၢင်ႇ င ၽႅတ်ႈ ၼႆၶႃႈၼေႃႈ။ ဢေႃႈၶႃႈ သင်ဝႃႈပီႈၼွင်ႉၶဝ် ၵျိူၵ်ႈၸႂ်ၶလိပ်ႉဝီႇတီႇဢူဝ်ႇ တီႈဢၼ်ၶဝ်သွၼ်လိၵ်ႈတႆးၼႆႉၼႆၵေႃႈ ယႃႇပေလိုမ်း ၸွႆႈၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ယွၼ်းၵိုတ်းလိုဝ်ႈမွၵ်ႈၼႆႉၵွၼ်ႇၶႃႈ။ မႂ်ႇသုင်ၶႃႈ။